လွင်ႈဢၼ်ႁဵတ်းႁႂ်ႈပဵၼ်ယိင်းႁိုဝ် ပဵၼ်ၸၢႆး။ ၽိၵ်ႉၶုတင်းလၢႆ ႁဝ်းတေႁေႃးၼႄ ထမ်ႇမပရိယႃႇယ ဢၼ်ပဵၼ်လွင်ႈၶွင်ႈၵဵဝ်ႇ သၼ်ႇယေႃးၶ လႄႈ လွင်ႈဢမ်ႇၶွင်ႈၵဵဝ်ႇ ဝိသၼ်ႇယေႃးၶ တေႃႇၸိူဝ်းသူတင်းလၢႆ။ သူတင်းလၢႆ ၸိုင်ထွမ်ႇဢဝ် သႂ်ႇၸႂ်ဝႆႉႁႂ်ႈလီ ႁဝ်းတေႁေႃးၼႄ။ ၽိၵ်ႉၶုတင်းလၢႆ ထမ်ႇမပရိယႃႇယ ဢၼ်ပဵၼ်လွင်ႈၶွင်ႈၵဵဝ်ႇလႄႈ လွင်ႈဢမ်ႇၶွင်ႈၵဵဝ်ႇ ပဵၼ်ၸိူင်ႉႁိုဝ်။ ၽိၵ်ႉၶုတင်းလၢႆ ၼၢင်းယိင်းၸိုင်သူၼ်ၸႂ် ၼႂ်းၽၢင်ႁၢင်ႈၶွင်ၼၢင်းယိင်း ၼႂ်းၽၢႆႇၼႂ်း ၵိရိယႃႇ တူဝ်ၸႂ် လွင်ႈဝႆႉတူဝ် လွင်ႈပဵင်းပေႃးၸႂ် သဵင်လႄႈ ၶိူင်ႈႁွႆႈတိုဝ်း ၶွင်ၼၢင်းယိင်း။ ၶဝ်ၸိုင်ယိၼ်းလီပေႃးၸႂ် ၼႂ်းၽၢင်ႁၢင်ႈၶွင်တူဝ်ၵဝ်ႇၼၼ်ႉ ယိၼ်းလီပေႃးၸႂ် ၼႂ်းၽၢင်ႁၢင်ႈၶွင်တူဝ်ၵဝ်ႇၼၼ်ႉယဝ်ႉ သူၼ်ၸႂ်ထိုင်ၽၢင်ႁၢင်ႈၵူၼ်းၸၢႆး ၼႂ်းၽၢႆႇၼွၵ်ႈ ၵိရိယႃႇ တူဝ်ၸႂ် လွင်ႈဝႆႉတူဝ် လွင်ႈပဵင်းပေႃးၸႂ် သဵင်လႄႈ ၶိူင်ႈႁွႆႈတိုဝ်း ၶွင်ၵူၼ်းၸၢႆး။ ၶဝ်ၸိုင်ယိၼ်းလီပေႃးၸႂ် ၼႂ်းၽၢင်ႁၢင်ႈၶွင်ၵူၼ်းၸၢႆးၼၼ်ႉ ယိၼ်းလီပေႃးၸႂ် ၼႂ်းၽၢင်ႁၢင်ႈၶွင်ၵူၼ်းၸၢႆးၼၼ်ႉယဝ်ႉ ၸိုင်မုင်ႈဢဵၼ်းဢၢၼ်းလၢတ်ႈတေႃႇၵူၼ်းၸၢႆးလႄႈ တၢင်းၸူမ်းတၢင်းသိူဝ်း ၵွပ်ႈလႆႈလၢတ်ႈတေႃႇၵူၼ်းၸၢႆးၼၼ်ႉ ပဵၼ်လွင်ႈတၢင်း။ ၽိၵ်ႉၶုတင်းလၢႆ သတ်းၽူႈပေႃးၸႂ် ၼႂ်းၽဝၶွင်ၵူၼ်းၸၢႆးၵေႃႈ ထိုင်လွင်ႈၵဵဝ်ႇၶွင်ႈ ၼႂ်းၼၢင်းယိင်း ၸွမ်းလွင်ႈတၢင်းၼင်ႇၼႆလႄႈ ၼၢင်းယိင်းၸိုင်ဢမ်ႇၶၢမ်ႈပူၼ်ႉ ၽဝၶွင်ၼၢင်းယိင်းလႆႈ။ ၽိၵ်ႉၶုတင်းလၢႆ လွင်ႈၵဵဝ်ႇၶွင်ႈၸိုင်မီးလူၺ်ႈလွင်ႈတၢင်းၼင်ႇၼႆလႄႈ။ ၽိၵ်ႉၶုတင်းလၢႆ လွင်ႈဢမ်ႇၵဵဝ်ႇၶွင်ႈ ပဵၼ်ၸိူင်ႉႁိုဝ်။ ၽိၵ်ႉၶုတင်းလၢႆ ၼၢင်းယိင်းၸိုင်ဢမ်ႇသူၼ်ၸႂ် ၼႂ်းၽၢင်ႁၢင်ႈၶွင်ၼၢင်းယိင်း ၼႂ်းၽၢႆႇၼႂ်း ၵိရိယႃႇ တူဝ်ၸႂ် လွင်ႈဝႆႉတူဝ် လွင်ႈပဵင်းပေႃးၸႂ် သဵင်လႄႈ ၶိူင်ႈႁွႆႈတိုဝ်း ၶွင်ၼၢင်းယိင်း။ ၶဝ်ဢမ်ႇယိၼ်းလီ ဢမ်ႇပေႃးၸႂ် ၼႂ်းၽၢင်ႁၢင်ႈၶွင်ၼၢင်းယိင်းၼၼ်ႉယဝ်ႉ ဢမ်ႇယိၼ်းလီ ဢမ်ႇပေႃးၸႂ် ၼႂ်းၽၢင်ႁၢင်ႈၶွင်ၼၢင်းယိင်း ၸိုင်ဢမ်ႇသူၼ်ၸႂ်ထိုင် ၽၢင်ႁၢင်ႈၵူၼ်းၸၢႆး ၼႂ်းၽၢႆႇၼွၵ်ႈ ၵိရိယႃႇ တူဝ်ၸႂ် လွင်ႈဝႆႉတူဝ် လွင်ႈပဵင်းပေႃးၸႂ် သဵင်လႄႈ ၶိူင်ႈႁွႆႈတိုဝ်း ၶွင်ၵူၼ်းၸၢႆး။ ၶဝ်ဢမ်ႇယိၼ်းလီ ဢမ်ႇပေႃးၸႂ် ၼႂ်းၽၢင်ႁၢင်ႈၶွင်ၵူၼ်းၸၢႆးၼၼ်ႉ ဢမ်ႇယိၼ်းလီ ဢမ်ႇပေႃးၸႂ် ၼႂ်းၽၢင်ႁၢင်ႈၶွင်ၵူၼ်းၸၢႆးၼၼ်ႉယဝ်ႉ ၸိုင်ဢမ်ႇမုင်ႈဢဵၼ်းဢၢၼ်းလၢတ်ႈတေႃႇၵူၼ်းၸၢႆးလႄႈ တၢင်းသိူဝ်းတၢင်းၸူမ်း ၵွပ်ႈဢမ်ႇလႆႈလၢတ်ႈတေႃႇၵူၼ်းၸၢႆးၼၼ်ႉ ပဵၼ်လွင်ႈတၢင်း။ ၽိၵ်ႉၶုတင်းလၢႆ သတ်းၽူႈဢမ်ႇပေႃးၸႂ် ၼႂ်းၽဝၶွင်ၼၢင်းယိင်းၵေႃႈ ထိုင်လွင်ႈဢမ်ႇၵဵဝ်ႇၶွင်ႈ ၼႂ်းၵူၼ်းၸၢႆး ၸွမ်းၼင်ႇလွင်ႈတၢင်းၼင်ႇၼႆလႄႈ ၼၢင်းယိင်းၸိုင်ၶၢမ်ႈပူၼ်ႉ ၽဝၶွင်ၼၢင်းယိင်းၵႂႃႇလႆႈ။ ၽိၵ်ႉၶုတင်းလၢႆ ၸၢႆးၸိုင်ဢမ်ႇသူၼ်ၸႂ် ၼႂ်းၽၢင်ႁၢင်ႈၶွင်ၸၢႆး ၼႂ်းၽၢႆႇၼႂ်း ၵိရိယႃႇ တူဝ်ၸႂ် လွင်ႈဝႆႉတူဝ် လွင်ႈပဵင်းပေႃးၸႂ် သဵင်လႄႈ ၶိူင်ႈႁွႆႈတိုဝ်း ၶွင်ၵူၼ်းၸၢႆး။ ၶဝ်ဢမ်ႇယိၼ်းလီ ဢမ်ႇပေႃးၸႂ် ၼႂ်းၽၢင်ႁၢင်ႈၶွင်ၵူၼ်းၸၢႆးၼၼ်ႉ ဢမ်ႇယိၼ်းလီ ဢမ်ႇပေႃးၸႂ် ၼႂ်းၽၢင်ႁၢင်ႈၶွင်ၵူၼ်းၸၢႆးၼၼ်ႉယဝ်ႉ ၸိုင်ဢမ်ႇသူၼ်ၸႂ်ထိုင် ၽၢင်ႁၢင်ႈၼၢင်းယိင်း ၼႂ်းၽၢႆႇၼွၵ်ႈ ၵိရိယႃႇ တူဝ်ၸႂ် လွင်ႈဝႆႉတူဝ် လွင်ႈပဵင်းပေႃးၸႂ် သဵင်လႄႈ ၶိူင်ႈႁွႆႈတိုဝ်း ၶွင်ၼၢင်းယိင်း။ ၶဝ်ဢမ်ႇယိၼ်းလီ ဢမ်ႇပေႃးၸႂ် ၼႂ်းၽၢင်ႁၢင်ႈၶွင်ၼၢင်းယိင်းၼၼ်ႉ ဢမ်ႇယိၼ်းလီ ဢမ်ႇပေႃးၸႂ် ၼႂ်းၽၢင်ႁၢင်ႈၶွင်ၼၢင်းယိင်းၼၼ်ႉယဝ်ႉ ၸိုင်ဢမ်ႇမုင်ႈဢဵၼ်းဢၢၼ်းလၢတ်ႈတေႃႇၼၢင်းယိင်းလႄႈ တၢင်းၸူမ်းတၢင်းသိူဝ်း ၵွပ်ႈဢမ်ႇလႆႈလၢတ်ႈတေႃႇၼၢင်းယိင်းၼၼ်ႉ ပဵၼ်လွင်ႈတၢင်း။ ၽိၵ်ႉၶုတင်းလၢႆ သတ်းၽူႈဢမ်ႇပေႃးၸႂ် ၼႂ်းၽဝၶွင်ၸၢႆးၵေႃႈ ထိုင်လွင်ႈဢမ်ႇၵဵဝ်ႇၶွင်ႈ ၼႂ်းၼၢင်းယိင်း ၸွမ်းလွင်ႈတၢင်းၼင်ႇၼႆလႄႈ ၸၢႆးၸိုင်ၶၢမ်ႈပူၼ်ႉ ၽဝၶွင်ၵူၼ်းၸၢႆးၵႂႃႇလႆႈ။ ၽိၵ်ႉၶုတင်းလၢႆ ၼႆႉလႄႈ ၸိုဝ်ႈဝႃႈ ထမ်ႇမပရိယႃႇယ ဢၼ်ပဵၼ်လွင်ႈၵဵဝ်ႇၶွင်ႈ လႄႈ လွင်ႈဢမ်ႇၵဵဝ်ႇၶွင်ႈ ၼင်ႇၼႆ။